မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉဝၼ်းထီႉ 24 လိူၼ်ထူၼ်ႈ 4 ပီ 2020 ၶႃႈႁဝ်းမီးတင်းႁူဝ်ၶေႃႈၶၢဝ်ႇ ဢၼ်လူင်ပွင်ၸိုင်ႈမိူင်းၶႄႇၶဝ် ဢိုတ်းႁပ်ႉလႅၼ်လိၼ် တႃႇၶၢဝ်းတၢင်း 2 လိူၼ် မႃးပွင်ႇပၼ်ပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ တႄႇဢဝ်မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 6 ၼၼ်ႉ ၶႄႇမီးၽႅၼ်ၵၢၼ်တႃႇတေႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်းႁူမ်ႈတုမ်မၢၼ်ႈလႄႈ ၵူၼ်းမိူင်းၶႄႇ ၶဝ်ႈဢွၵ်ႇၸူးၵၼ်။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 2020 ၼၼ်ႉ လူင်ပွင်ၸိုင်ႈမိူင်းၶႄႇ ၸႄႈတိူင်းယူႇၼၢၼ်ႇ ႁွင်ႉဢဝ်ၽူႈဢုပ်ႉပိူင်ႇၼႂ်းဢိူင်ႇၼႂ်းဝၢၼ်ႈ ၸိူဝ်းယူႇၼႂ်းၼႃႈတီႈလႅၼ်လိၼ်မိူင်းၶႄႇမိူင်းမၢၼ်ႈၼၼ်ႉသေ ႁဵတ်းပၢင်ၵုမ် တႃႇပွင်ႇၶၢဝ်ႇပၼ်ၵူၼ်းမိူင်း ၸိူဝ်းယူႇၸမ်လႅၼ်လိၼ်မိူင်းၶႄႇ ႁႂ်ႈလႆႈႁပ်ႉႁူႉၸွမ်း လႄႈ ၸီႉသင်ႇႁႂ်ႈၽူႈမီးပုၼ်ႈၽွၼ်း တီႈသူၺ်ႇလီႇ မိူင်းမၢဝ်း ၸွမ်းၼင်ႇပၵ်းပိူင်မီးၼင်ႇၼႆ။ ၶေႃႈၼိုင်ႈ ဢိုတ်းႁပ်ႉဝႆႉ လွင်ႈၵူၼ်းမိူင်းၶႄႇ ၵႂႃႇဢႅဝ်ႇလႄႇမိူင်းမၢၼ်ႈ ၸိူဝ်းလၵ်ႉၶဝ်ႈလၵ်ႉဢွၵ်ႇၼၼ်ႉ ပေႃးၺွပ်းလႆႈ တေပၼ်တၢမ်ႇၼၵ်း ထိုင်တီႈလႆႈတူၵ်းၶွၵ်ႈၵွၼ်ႇ။ ၶေႃႈသွင် ၶၢဝ်းယၢမ်းဢိုတ်းႁပ်ႉလႅၼ်လိၼ် ဢၼ်မၵ်းမၼ်ႈဝႆႉ တႃႇၶၢဝ်းတၢင်း 60 ဝၼ်းၼၼ်ႉၵေႃႈ တေဢိင်ၼိူဝ်သၢႆငၢႆ တၢင်းပဵၼ်ၶူဝ်ႇဝိတ်ႉ-19 ၼႂ်းမိူင်းႁူမ်ႈတုမ်မၢၼ်ႈသေ ၶႄႇတေၸၢင်ႈလႆႈသုတ်းၶၢႆႉၶိုၼ်းဝၼ်းမၼ်းထႅင်ႈလူးၵွၼ်ႇၼႆယဝ်ႉ။ ၶေႃႈသၢမ် ၵူၼ်းဝၢၼ်ႈလႂ် ဢၼ်ပူၼ်ႉပႅၼ်မၢႆမီႈၼႆၵေႃႈ ဝၢၼ်ႈၼၼ်ႉတင်းဝၢၼ်ႈ တေလႆႈဢဝ်ပုၼ်ႈၽွၼ်းႁူမ်ႈၵၼ်တင်းမူတ်း။ လိူဝ်သေၼၼ်ႉ ငိုၼ်းဢၼ်လူင်ပွင်ၸိုင်ႈမိူင်းၶႄႇ ၵမ်ႉၸွႆႈၼႂ်းဝၢၼ်ႈၼၼ်ႉၵေႃႈ တေတိုတ်းပႅတ်ႈၵမ်းလဵဝ်။ ၶေႃႈပူင်ၼႆႉ ႁူမ်ႇလူမ်ႈပႃးမူႇဝၢၼ်ႈၵူၼ်း ၼႂ်းမိူင်းၶႄႇၵူႈတီႈၼႆယဝ်ႉ။ ၶေႃႈသီႇ ၼင်ႇႁိုဝ်တေၵုမ်းထိင်းလႆႈလႅၼ်လိၼ်ၼၼ်ႉ တေသူင်ႇမႃးပၼ်ၵူၼ်းသိုၵ်းၶႄႇ 600 ၵေႃႉၼႆယဝ်ႉ။ ၶေႃႈႁႃႈ ၶၢဝ်းယၢမ်းၵၢင်ဝၼ်း ၸဝ်ႈၼႃႈတီႈႁၢၼ်ပႂ်ႉလႅၼ်လိၼ်လႄႈ ႁၢၼ်ၵူၼ်းမိူင်း ဢၼ်ႁွင်ႉဝႃႈ ၸၢႆးငၢၼ်ဝၢၼ်ႈၼၼ်ႉ တေဢဝ်ပုၼ်ႈၽွၼ်းသေ ဢဝ်လွင်ႈႁူမ်ႇလူမ်ႈဝႆႉ ပေႃးထိုင်ၵၢင်ၶမ်ႈတႄႉ ၽၢႆႇသိုၵ်းၶႄႇၶဝ် ဢဝ်ပုၼ်ႈၽွၼ်းပႂ်ႉပၼ် လွင်ႈႁူမ်ႇလူမ်ႈလႅၼ်လိၼ်ၵူၺ်းၼႆယဝ်ႉ။ ၶေႃႈမၢႆႁူၵ်း ၼႂ်းၶၢဝ်းတၢင်းဢိုတ်းႁပ်ႉလႅၼ်လိၼ် 2 လိူၼ်ၼႆႉ ၵူၼ်းမိူင်းၶႄႇ တေဢမ်ႇလႆႈၵႂႃႇမိူင်းမၢၼ်ႈသေဢိတ်း။ သင်ဝႃႈလၵ်ႉၶဝ်ႈမိူင်းမၢၼ်ႈသေ ၵႂႃႇၸပ်းတၢင်းပဵၼ်မႃးၼႆၸိုင် တေလႆႈၺႃးတၢမ်ႇၼၵ်းၼၵ်းၼႃၼႃၼႆယဝ်ႉ။ ၶေႃႈထီႉၸဵတ်း ၶေႃႈပိုၼ်ၽၢဝ်ႇလူင်ပွင်ၸိုင်ႈၶႄႇဢၼ်ၼႆႉ တေမၵ်းမၼ်ႈဢဝ်ဝၼ်းထီႉ 24 လိူၼ်ထူၼ်ႈ 4 2020 ၼႆႉ ၵႂႃႇတေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 6 2020 ယူႇယဝ်ႉ။ လိူဝ်သေၼၼ်ႉ ၶႄႇၶဝ်ယင်းတမ်းၵႃႈႁူဝ်ၵူၼ်းမိူင်းမၢၼ်ႈဝႆႉဝႃႈ သင်ဝႃႈၽႂ်တီႉၺွပ်းလႆႈ ၵူၼ်းမိူင်းမၢၼ်ႈၵေႃႉဢၼ်လၵ်ႉၶဝ်ႈၼႂ်းမိူင်းၶႄႇၼၼ်ႉၸိုင် ၽၢႆႇလူင်ပွင်ၸိုင်ႈမိူင်းၶႄႇၶဝ် တေပၼ်ငိုၼ်းသူး ၼိုင်ႈၵေႃႉလႂ် 1000 ယွၼ်ႇၼႆယဝ်ႉ။ တွၼ်ႈတႃႇၵူၼ်းမိူင်းမၢၼ်ႈ ၸိူဝ်းဢၼ်တိုၵ်ႉယူႇသဝ်းယူႇဝႆႉၼႂ်းမိူင်းၶႄႇၸိူဝ်းၼၼ်ႉၵေႃႈ တေလႆႈမီးလိၵ်ႈၵမ်ႉထႅမ်ယိုၼ်ယၼ်ပၼ် ဢၼ်ၸႅင်ႈလႅင်းမၼ်ႈၵိုမ်းလႄႈ ၶဝ်ႈတၢင်းၵၢၼ်ၼၼ်ႉၼႆယူႇၶႃႈဢေႃႈ။ ၶၢဝ်ႇၼႆႉလုၵ်ႉမႃးတီႈ ရူး EU ၼိဝ်း။ ၶႃႈႁဝ်း ယိင်းဢွမ်ၶမ်း ဢၢၼ်ႇၶၢဝ်ႇ။ မႂ်ႇသုင်ၶႃႈ။